မႂ်ႇသုင်ပီႈၼွင်ႉၽူႈပၼ်ႁႅင်းသိုဝ်ႇၶၢဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးၼႂ်းဝၼ်းထီႉ 18 လိူၼ်ထူၼ်ႈ 11 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေတၢင်ႇၶၢဝ်ႇငၢဝ်းၵဵဝ်ႇၵပ်းပႃးလွင်ႈ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၼႆႉၼေႃႈ တဵၵ်းၶၢၼ်းၵဵပ်းသိုၵ်းမႂ်ႇ ၼိုင်ႈဝၢၼ်ႈလႂ်ထိုင် 20 ၵေႃႉ တီႈၼႂ်းၼွင်ႁႃႈယႃႈ ပွတ်းၸၢၼ်းသေယဝ်ႉလႄႈ ဢဝ်သူင်ႇၵႂႃႇၼႃႈသိုၵ်းၵမ်းသိုဝ်ႈၼႆႉၼေႃႈ။ ၼႂ်းဝၢၼ်ႈၼႂ်းဢိူင်ႇ ပွတ်းၸၢၼ်းၼွင်ႁႃႈယႃႈၼၼ်ႉ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ တဵၵ်းဢထမ်ႇမၵဵပ်းသိုၵ်းမႂ်ႇ ၼိုင်ႈဝၢၼ်ႈလႂ်တေႃႇထိုင် 20 ၵေႃႉသေလႄႈ သူင်ႇၵႂႃႇတၢင်းပၢင်တိုၵ်း ၼႂ်းပိုၼ်ႉတီႈလႅၼ်လိၼ်ၸၢတ်ႈတႆးယၢင်းလႅင်ၼၼ်ႉၼႆၶႃႈဢေႃႈ။ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၼႆႉၼႆၶႃႈၼေႃႈ တဵၵ်းၶၢၼ်းၵဵပ်းသိုၵ်းတီႈၵူၼ်းမိူင်း ၼႂ်းပိုၼ်ႉတီႈဝၢၼ်ႈထီႇၶူဝ်း ထီႇလီး ၼမ်ႉပွၼ် လွႆၼွႆႉ ယွင်ႇလႄႈ ပိၼ်ႇၸႃႉၵႂႃႇ ၸိူဝ်းၼႆႉ ဢမ်ႇၵႂႃႇဢမ်ႇလႆႈၼႆသေလႄႈ တႄႇၼႂ်းလိူၼ်ဢွၵ်ႇထူဝ်ႇပႃႇ သဵင်ႈမႃးၼႆႉ ႁွင်ႉဢဝ်သူင်ႇၵႂႃႇတၢင်းၼႂ်းပိုၼ်ႉတီႈ ဢၼ်ပဵၼ်ပၢင်တိုၵ်း တၢင်းပၢင်လွင်း ၽၢႆၶုၼ် မိူင်းပၢႆး ၸိူဝ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ၶဝ်လႆႈသၢင်ႈၵဵပ်းသိုၵ်းမႃး ၸဵမ်မိူဝ်ႈလိူၼ်ဢွၵ်ႇထူဝ်ႇပႃႇ သဵင်ႈပူၼ်ႉမႃးၼၼ်ႉၶႃႈယဝ်ႉ။ ၼိုင်ႈဝၢၼ်ႈလႂ် 15 ၵေႃႉ တေႃႇပေႃးထိုင် 20 ၵေႃႉ ၸိူဝ်းဢၼ်လႆႈၵႂႃႇၶိုၼ်ႈပၢင်သွၼ်လႄႈ ၸိူဝ်းဢမ်ႇလႆႈၵႂႃႇပၢင်သွၼ်တင်းသဵင်ႈၼၼ်ႉ လႆႈထုၵ်ႇသူင်ႇၵႂႃႇတၢင်းၼႂ်းပိုၼ်ႉတီႈ ဢၼ်တိတ်းၸပ်းလႅၼ်လိၼ်ပၢင်လွင်းလႄႈ ၽၢႆၶုၼ်ပုၼ်ႉ တင်းမူတ်းယဝ်ႉၶႃႈ။ တေႃႇထိုင်မိူဝ်ႈလဵဝ်ၼႆႉ ဢမ်ႇပႆႇမီးၽႂ်လႆႈပွၵ်ႈမႃးၶိုၼ်းၶႃႈ။ ပေႃးဝႃႈၵူၼ်းၸိူဝ်းၵႂႃႇၵမ်းဢွၼ်တၢင်းၼၼ်ႉ ပွၵ်ႈမႃးၶိုၼ်းၼႆ တူၵ်းၵမ်းၽၢႆႇလင် ထႅင်ႈၸုမ်းၼိုင်ႈ တေလႆႈၵႂႃႇႁဵတ်းသိုၵ်း ၸိူင်ႉၼႆၶႃႈဢေႃႈ။ ပဵၼ်တူဝ်ၼႄဝိၼ်းထုၼ်းၵေႃႉမႃးႁွင်ႉၵႂႃႇၵမ်းလဵဝ်ယဝ်ႉၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ထုင်ႉၸၢမ်ၵႃး ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ယၢမ်းလဵဝ်ၼႆႉ ၵေႃႇမသျိၼ်ႇသိုၵ်းမၢၼ်ႈ လႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်းၶဝ်ၼႆႉၼႆႉၼေႃႈ ထႅမ်ႁႅင်းသိုၵ်းၶဝ်ႈၸူးၼႂ်းပိုၼ်ႉတီႈ ဢၼ်တိတ်းၸပ်းၵၼ်တင်း လႅၼ်လိၼ်တႆးယၢင်းလႅင် ၸိူဝ်းၼၼ်ႉသေယဝ်ႉ ၵူၼ်းၸိူဝ်းဢမ်ႇတၼ်းလႆႈၶိုၼ်ႈပၢင်သွၼ်ၼၼ်ႉၵေႃႈ လႆႈထုၵ်ႇသူင်ႇၵႂႃႇတီႈၼႃႈသိုၵ်း တႃႇၽိူမ်ႉထႅမ်ႁႅင်းသိုၵ်းထႅင်ႈၼႆ ၵူၼ်းမိူင်းၼႂ်းပိုၼ်ႉတီႈ ထႅင်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈဢွၼ်တၢင်း ၶဝ်သွၼ်ၵၢၼ်ပၼ်ၼၼ်ႉ ၵူၼ်းၸိူဝ်းဢႃႇယု 35 ပီလူင်းတႂ်ႈၼၼ်ႉၵူၺ်း။ မိူဝ်ႈလဵဝ် ႁွင်ႉမႃးသေလႄႈ ဢမ်ႇဝႃႈ လႆႈၶိုၼ်ႈသွၼ်ၵၢၼ်ႁိုဝ် ဢမ်ႇလႆႈၶိုၼ်ႈသွၼ်ၵၢၼ် လႆႈၸူၵ်းမေးၵၼ်တင်းဝၢၼ်ႈသေလႄႈ လႆႈၵႂႃႇယဝ်ႉၶႃႈ။ ၽွင်းၶဝ်တိုၵ်ႉသွၼ်ၵၢၼ်ပၼ်ယူႇၼၼ်ႉ ၶဝ်လၢတ်ႈဝႆႉဝႃႈ တေႁႂ်ႈယူႇဝႆႉၶိုၼ်း ၼႂ်းထုင်ႉၸၢမ်ၵႃးၵူၺ်း ဝႃႈၼႆသေတႃႉ ယၢမ်းလဵဝ်တႄႉၵေႃႈ ထုၵ်ႇသူင်ႇၵႂႃႇတၢင်းၼႃႈသိုၵ်းၵမ်းလဵဝ်ယဝ်ႉၼႆၶႃႈဢေႃႈ။ ယွၼ်ႉၶဝ်ဝႃႈ ပေႃးဢမ်ႇၵႂႃႇ တေဢမ်ႇလႆႈယူႇၼႆလႄႈ ၵႃႈလႆႈၵႂႃႇႁဵတ်းၶႃႈဢေႃႈ။ ယဝ်ႉၵေႃႈ မီးၶၢဝ်ႇဝႃႈ ပွတ်းလႅၼ်လိၼ်တၢင်းပၢင်လွင်းၼၼ်ႉ PNO ယူႇသဝ်းဝႆႉၼမ်ၼႃႇလႄႈ ၵူၼ်းဝၢၼ်ႈၶဝ် လႆႈမႆႈၸႂ်ယူႇၼႆၶႃႈ။ ယၢမ်းလဵဝ် ၵူၼ်းမိူင်းထုင်ႉၸၢမ်ၵႃးၼႆၶႃႈၼေႃႈ လႆႈထုၵ်ႇဢဝ်သူင်ႇၵႂႃႇတၢင်း ၼႃႈသိုၵ်းပွတ်းလႅၼ်လိၼ်တႆးယၢင်းလႅင်ၼၼ်ႉသေဢမ်ႇၵႃး လႆႈၼုင်ႈၶူဝ်းသိုၵ်းသေလႄႈ ပႂ်ႉယၢမ်းဝႆႉ လႆႈသူင်ႇၶဝ်ႈၼမ်ႉတၢင်းၵိၼ် ပၼ်ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ်ၵူႈဝၼ်းၼႆ လႆႈႁူႉၸွမ်းလႅင်ႇၶၢဝ်ႇၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင်တၢင်းၽၢႆႇၸုမ်းသိုၵ်းပဢူဝ်း PNO ၶဝ်ၼႆႉၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။